ဢူးၸေႃႇသေႃးၸူဝ်း ၽွင်းတၢင်မိူင်းမၢၼ်ႈ ပၵ်းသဝ်းတီႈမိူင်းထႆး လႆႈၵႂႃႇႁူပ်ႉထူပ်းၵူၼ်းၼုမ်ႇ ဢၼ်ထုၵ်ႇၸဝ်ႈၶွင်ၶွမ်ႇပၼီႇ ၸဝ်ႈၵၢၼ်ၵူၼ်းၼွၵ်ႈမိူင်း ႁဵတ်းႁၢႆႉပေႉၵိၼ်လူလၢႆ ၽိတ်းမၢႆမီႈ တီႈၼႂ်းၶွမ်ႇပၼီႇၵေႃႇသၢင်ႈဢၼ်ၼိုင်ႈ လၢတ်ႈဝႃႈ ၽွင်းတၢင်တေၸွႆႈထႅမ်ပၼ်တဵမ်တီႈ တွၼ်ႈတႃႇႁႂ်ႈလႆႈလွင်ႈတြႃးမၢၼ်ႇမႅၼ်ႈ ဝႃႈၼင်ႇၼႆ။ ၵူဝ်ႇတႃႇတႃႇ ဢႃႇယု 27 ပီ ဢၼ်ႁဵတ်းၵၢၼ်ၽူႈပိၼ်ႇၽႃႇသႃႇ ၼႂ်းၸႄႈတွၼ်ႈၶျူၼ်းပူႇရီႇၼၼ်ႉ ထုၵ်ႇၺႃးၽူႈပဵၼ်ၸဝ်ႈၶွင်ၶွမ်ႇပၼီႇၵူၼ်းၼွၵ်ႈမိူင်း ႁဵတ်းႁၢႆႉပေႉၵိၼ်လူလၢႆ ႁၢဝ်ႈႁႅင်းသေယဝ်ႉလႄႈ မိူဝ်ႈၼႂ်းဝၼ်းထီႉ 8 လိူၼ်ထီႉ 5 ပီ 2026 မိူဝ်ႈယၢမ်းၵၢင်ၼႂ်ၼၼ်ႉ ၽွင်းတၢင်မိူင်းႁူမ်ႈတုမ် လႆႈၵႂႃႇႁူပ်ႉထူပ်းၵူဝ်ႇတႃႇတႃႇလႄႈ တွင်ႈထၢမ်လွင်ႈတၢင်း ဢၼ်လႆႈထုၵ်ႇႁဵတ်းႁၢႆႉ လႄႈတင်းလွင်ႈပိုတ်ႇဢမူႉဝႆႉၸိူဝ်းၼၼ်ႉသေ ပၼ်ႁႅင်းၸႂ်လႄႈ ဢဝ်ငိုၼ်းၸွႆႈထႅမ် ၼႂ်းမုင်ႉႁေႃႁိူၼ်းၶွင်မုၵ်ႉၸုမ်းၽူႈႁၢပ်ႇၵၢၼ်လုမ်းၽွင်းတၢင်ၶဝ် ဢၢပ်ႈပၼ်ၸွႆႈထႅမ်ၵႂႃႇ ဝႃႈၼင်ႇၼႆယဝ်ႉ။ ၽွင်းတၢင်မိူင်းႁူမ်ႈတုမ်မၢၼ်ႈလၢတ်ႈဝႃႈ တွၼ်ႈတႃႇလွင်ႈၼႆႉ တေႁူမ်ႈမိုဝ်းၵၼ်တင်းလုမ်းၽွင်းတၢင်ႁႅင်းၵၢၼ်လႄႈ ၸုမ်းၸွႆႈထႅမ်ၵုမ်းထိင်းႁႅင်းၵၢၼ်ၼွၵ်ႈမိူင်း ဢၼ်လႆႈပၵ်းသဝ်းတီႈမိူင်းထႆးၸိူဝ်းၼၼ်ႉသေ တေၸွမ်းတူၺ်းၸွႆႈထႅမ်ၵႂႃႇ ၶိုတ်းၶိုတ်းၸမ်ၸမ် တွၼ်ႈတႃႇႁႂ်ႈမီးလွင်ႈပဵၼ်ထမ်းတြႃးဢၼ်မၢၼ်ႇမႅၼ်ႈ လႄႈၸွမ်းၼင်ႇမၢႆမီႈႁႅင်းငၢၼ်းမိူင်းထႆး လႄႈႁႂ်ႈၽူႈဢၼ်ႁဵတ်းၽိတ်းပူၼ်ႉပႅၼ်မၢႆမီႈၶဝ်ၼၼ်ႉ ႁႂ်ႈလႆႈႁပ်ႉၶၢမ်ႇတူတ်ႈတၢမ်ႇဢၼ်ၵိုင်ႇထိုၵ်ႈ လႄႈတွၼ်ႈတႃႇၽူႈၸၢႆးဢၼ်ၺႃးႁဵတ်းႁၢႆႉ ဢၼ်လႆႈၶၢမ်ႇတၢင်းတိူဝ်ႉၶိူၵ်ႈ ပၢႆးတူဝ်ပၢႆးၸႂ်ၸဵပ်းသႅပ်ႇၼၼ်ႉ ႁႂ်ႈလႆႈႁပ်ႉငိုၼ်းၵႃႈသၢႆတႅၼ်း ဢၼ်သၢင်ႇထုၵ်ႇတဵမ်ထူၼ်ႈ ဝႃႈၼင်ႇၼႆ။ လွင်ႈတၢင်းဢၼ်ၼႆႉ ပဵၼ်လွင်ႈဢၼ်လုမ်းၽွင်းတၢင် ပၵ်းတႃတူၺ်းၸွမ်းလႄႈ ၸွႆႈႁဵတ်းသၢင်ႈပၼ်ၽႂ်းၽႂ်း ၼိူဝ်လွင်ႈဢၼ်ၸဝ်ႈၵၢၼ်ၶဝ် ၶီႇၼဵၵ်းတဵၵ်းတဵင် ၼိူဝ်ၵူၼ်းမိူင်းႁူမ်ႈတုမ် ဢၼ်ႁဵတ်းၵၢၼ်တီႈၼွၵ်ႈမိူင်းၼၼ်ႉလႄႈ သင်ဝႃႈၵူၼ်းႁဵတ်းၵၢၼ်ၶဝ် ထုၵ်ႇၸဝ်ႈၵၢၼ်ၵူၼ်းတၢင်ႇၵေႃႉ တဵၵ်းတဵင်လူလၢႆႁဵတ်းႁၢႆႉၸိုင် ဢမ်ႇလူဝ်ႇမီးလွင်ႈၵူဝ်ႁႄသေ ႁႂ်ႈၵပ်းသိုပ်ႇတိတ်းတေႃႇလုမ်းၽွင်းတၢင်ႁႅင်းၵၢၼ်လႄႈ ၸုမ်းၸွႆႈထႅမ်ၶဝ်ၵႂႃႇဝႆးဝႆးသေ ႁွင်ႉႁႃလွင်ႈၸွႆႈထႅမ်လႆႈယူႇ ဝႃႈၼင်ႇၼႆ။ လိူဝ်သေၼၼ်ႉ လွင်ႈဢၼ်ၽွင်းတၢင်မိူင်းမၢၼ်ႈ ၵႂႃႇႁူပ်ႉထူပ်းပၼ်ႁႅင်း လူၺ်ႈတူဝ်ၸဝ်ႈၵဝ်ႇၼင်ႇၼႆၼႆႉ မၼ်းပဵၼ်လွင်ႈပၼ်ႁႅင်းမိပ်ႇဢီး ၼိူဝ်ၽူႈပူၼ်ႉပႅၼ်ၶဝ်သေဢမ်ႇၵႃး ပဵၼ်လွင်ႈပၼ်ႁႅင်းၸႂ် ၵူၼ်းၵေႃႉဢၼ်ၺႃးပေႉၵိၼ်ဢၼ်ယႂ်ႇလူင်လႄႈ ပဵၼ်လွင်ႈလႆႈၸႂ်ယႂ်ႇ တွၼ်ႈတႃႇၽူႈလႆႈၶၢမ်ႇတၢင်းၸဵပ်းသႅပ်ႇၼၼ်ႉယဝ်ႉ။ ယွၼ်ႉၼၼ်လႄႈ တွၼ်ႈတႃႇၵူၼ်းဢၼ်တေၵႂႃႇႁဵတ်းၵၢၼ်တီႈၼွၵ်ႈမိူင်းၶဝ် ၼင်ႇႁိုဝ်ပေႃးတေႁူႉလွင်ႈပိုၼ်ႉလင်ၸဝ်ႈၵၢၼ်လႄႈ ၶွမ်ႇပၼီႇၸဝ်ႈၵဝ်ႇလီလီၼၼ်ႉ လူဝ်ႇလႆႈထတ်းသၢင်ၸွပ်ႇတူၺ်း လႄႈ ထုၵ်ႇလီလဵပ်ႈႁဵၼ်းဝႆႉ တၢင်းၵပ်းသိုပ်ႇတၢင်ႇၼႄ လွင်ႈတုၵ်းယွၼ်းၵၢၼ်ၸွႆႈထႅမ် ႁႂ်ႈၶိုတ်းၶၢဝ်းယၢမ်း ပေႃးဝႃႈလႆႈထူပ်းလွင်ႈယၢပ်ႇၽိုတ်ႇ ဝႃႈၼႆယဝ်ႉ။ လွင်ႈၼႆႉၵေႃႈ လႆႈႁူႉၸွမ်းၽိုၼ်ၶၢဝ်ႇ ၽူႈၽဵဝ်ႈလႃႉ ၼိဝ်းသျူဝ်းၼႅဝ်ႉ တႅမ်ႈလူင်းဝႆႉ မီးၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလိုဝ်းလင် ၼႂ်းမိူင်းထႆးၶႃႈၼေႃႈ၊ ဢၼ်ၵၼ်းၸွမ်းၽလင်း ၵႂႃႇၸွႆႈထႅမ်ၶႃႈၼႃႈ။ ၵူၼ်းၼုမ်ႇမၢၼ်ႈၵေႃႉၼႆႉၵေႃႈ လႆႈတၢင်းၸဵပ်းသႅပ်ႇဝႆႉ ၺႃးပူၵ်းတူဝ်ဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းၶၢဝ်ႇမိူင်းထႆး မၢင်ႁွင်ႈၶၢဝ်ႇတႄႉၵေႃႈ တႅမ်ႈလူင်းဝႆႉဝႃႈ ပေႃႈလဵင်ႉၶဝ် ဢၼ်ႁဵတ်းႁၢႆႉတေႃႇမၼ်းၼႆႉ ပဵၼ်ၵူၼ်းၶႄႇၼႆၶႃႈ။ လႆႈႁၼ်ၼႂ်းၶၢဝ်ႇၼႂ်းမိူင်းထႆး ဢၼ်ပိူၼ်ႈတႅမ်ႈလူင်းလၢတ်ႈလူင်းတႄႉဝႃႈ မၼ်းၸၢႆးၼႆႉ ပဵၼ်ၵူၼ်းပိၼ်ႇၽႃႇသႃႇပၼ်ပေႃႈလဵင်ႉၶဝ်ၼႆၶႃႈ။ ၵူၺ်းၼႃႇ မၼ်းၸၢႆးၼႆႉ ၵႂႃႇၺႃးႁဵတ်းႁၢႆႉတီႈၸႄႈတွၼ်ႈရယွင်းၼႆၶႃႈ။ ပိူၼ်ႈၸူင်းၵႂႃႇတီႈပုၼ်ႉၼႆၵေႃႈ ပိူၼ်ႈၵႂႃႇတၢပ်ႇပၼ်ၼႆၶႃႈလူး။ ပိူၼ်ႈႁဵတ်းႁၢႆႉတေႃႇမၼ်းၼႆ ဢဝ်ၼမ်ႉလိူတ်ႇတွင်သႂ်ႇ ယဝ်ႉၵေႃႈ ဢၢင်ႈဢဝ်ၼမ်ႉလိူတ်ႇထွၵ်ႇသႂ်ႇသူပ်းမၼ်း။ ၵူၺ်းၼႃႇ မၼ်းပၢၵ်ႈပႅတ်ႈ ပတ်ႉပႅတ်ႈ ဝႄႈပႅတ်ႈၼႆၶႃႈဝႃႈ။ ယဝ်ႉၵေႃႈ ၵၢပ်ႇၼဵပ်ႉမိုဝ်းၵေႃႈ ပိူၼ်ႈဢၢင်ႈၸၼ်ဢွၵ်ႇၶႃႈၼေႃႈ၊ ဢၢင်ႈဢဝ်ၵိမ်းၸၼ်ဢွၵ်ႇ။ ၵူၺ်းၼႃႇ ၼဵပ်ႉမိုဝ်းမၼ်း ပွတ်းဢမ်ႇၸၢင်ႈၸၼ်ဢွၵ်ႇ၊ မီးတႄႉႁွႆးမၢတ်ႇၸဵပ်းၼႆၶႃႈၼေႃႈ ၸွမ်းၼိဝ်ႉမိုဝ်းမၼ်း။ ဢၼ်မၼ်းၺႃးႁဵတ်းႁၢႆႉၸိူင်ႉၼႆၼႆႉ ပေႃႈလဵင်ႉၶဝ်ထၢင်ႇထိူမ်ဝႃႈ မၼ်းၼႆႉသေႃႇသူၼ်းႁႂ်ႈၵူၼ်းငၢၼ်းလႃးဢွၵ်ႇ ပၢႆႈဢွၵ်ႇၼႆၶႃႈဝႃႈ။ ၵူၺ်းၼႃႇ မၼ်းသမ်ႉဝႃႈ ဢမ်ႇလႆႈသေႃႇသူၼ်း ၵူၼ်းငၢၼ်းၶဝ်ဢွၵ်ႇၵေႃႉလဵဝ်ၵူၺ်း။ လႄႈဝႃႈ ငိုၼ်းၼႆႉ မၼ်းဢမ်ႇဢွၵ်ႇၸွမ်းၶိုတ်းၶၢဝ်းယၢမ်းၼႆၶႃႈဝႃႈၼႆ။ မၼ်းဢမ်ႇဢွၵ်ႇၸွမ်းမၢၼ်ႇမႅၼ်ႈၼႆ ၵူၼ်းငၢၼ်းၼႆႉ ဢမ်ႇၶႂ်ႈယူႇလႆႈ ၵူၼ်းငၢၼ်းဢွၵ်ႇၵေႃႉလဵဝ်ႁဵတ်းၼႆၶႃႈဝႃႈ။ ၵမ်းၼၼ်ႉ ပေႃႈလဵင်ႉၶဝ်ၵေႃႈ ၼႄးမၼ်းဝႃႈ သေႃႇသူၼ်းပိူၼ်ႈႁႂ်ႈဢွၵ်ႇၼႆၶႃႈၼေႃႈ။ ၵွပ်ႈၼႆလႄႈ ၸင်ႇၺႃးပေႃႉႁႅမ်ၸိူင်ႉၼႆ ႁဵတ်းႁၢႆႉၸိူင်ႉၼႆၼႆၶႃႈ။ ၺႃးၼမ်ႉလိူတ်ႇၼမ်ႉဝႆႉ။ ၵၼ်းၸွမ်းၽလင်းၵေႃႈ လႆႈႁူႉၶၢဝ်ႇသေလႄႈ လႆႈၵႂႃႇၸွႆႈပၼ်တဵမ်တီႈၶႃႈၼေႃႈ။ ၵၼ်းၸွမ်းၽလင်း ဢၼ်ၸိုဝ်ႈယႂ်ႇၼႂ်းမိူင်းထႆးၶႃႈၼႃႈ။ ပုၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ သုတ်းယဝ်ႉတီႈၼႆႈၶႃႈဢေႃႈ။ မႂ်ႇသုင်ၶႃႈ။